29၊ 5 လိူၼ် ပီ 2026 ၼႆၶႃႈၼေႃႈ။ ပေႃးမႃးႁႃႁဵတ်းၶၢဝ်ႇၵေႃႈ ၼႅတ်ႉၵေႃႈဢမ်ႇႁႅင်းၼႆၶႃႈၼေႃႈ။ ၶူၼ်ႁူဝ်ၵေႃႈယုင်ႈဢဝ်ယၢဝ်းၶႃႈၼႃႈ၊ ယၢဝ်းႁႅင်းဢဝ်ၶႃႈၼေႃႈ။ ၶူၼ်ႁူဝ်ၵေႃႈယၢဝ်း ၼူတ်ႇၵေႃႈယၢဝ်းၶႃႈၼႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶဝ် လုင်းၸၢႆးဝၼ်း ၼူတ်ႇယုင်ႈထႅင်ႈဢိတ်းၼိုင်ႈၶႃႈၼေႃႈ။ ဢၼ်ၼင်ႇသုတ်းၵေႃႈ ယမ်ၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်းလႄႈ ၸုမ်းသင်ႇၶႃႇၸိုင်ႈတႆးႁဝ်းၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇ။ ၶၢဝ်ႇတွၼ်ႈထီႉၼိုင်ႈ တေပဵၼ်ၶၢဝ်ႇၼႂ်းၸႄႈဝဵင်းတႃႈၶီႈလဵၵ်း လႄႈ ၶၢဝ်ႇထီႉသွင် တေပဵၼ်သိုၵ်းမၢၼ်ႈ ႁူမ်ႈသိုၵ်းဝႃႉ တေယႃႉၼႃႈလိၼ်တပ်ႉသိုၵ်း RCSS ၼႆ။ ဢၼ်ၼႆႉ ပီႈၼွင်ႉၶဝ် ပႂ်ႉထွမ်ႇလႄႈ ထတ်းတူၺ်း ပဵၼ်လွင်ႈလီတႄႉတႄႉ။ ၵူၺ်းၵႃႈဝႃႈ ႁဝ်းၶႃႈထွမ်ႇၶၢဝ်ႇထွမ်ႇငၢဝ်းသေ ပၼ်တၢင်းႁၼ်ထိုင်ၵၼ်ၼၼ်ႉ ပဵၼ်လွင်ႈလီၶႃႈ။ ၵူၺ်းၵႃႈ ႁဵတ်းသင်လႄႈ ပဵၼ်လွင်ႈလီလႃႇၼႆ ပဵၼ်လွင်ႈလီပုၼ်ႈတႃႇ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈလႄႈသင် ပဵၼ်ပုၼ်ႈတႃႇ လွတ်ႈၽေး ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈသင်ၼႆ ပေႃးဝႃႈပီႈၼွင်ႉၶဝ်လႆႈထွမ်ႇၶၢဝ်ႇထွမ်ႇငၢဝ်းၵႂႃႇ တေလႆႈၽၢင်ႉသတိယူႇ ၽၢင်ႉသတိၵိၼ်ၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈၼေႃႈ ဢၼ်ၼႆႉၵေႃႈ ပဵၼ်လွင်ႈဢုၵ်ႉၵထ လႄႈ ပဵၼ်ၵူၼ်းလူင်ၼႂ်းပွၵ်ႉပႃႇသၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵဵဝ်ႇၶွင်ႈတင်းၸုမ်းၵျႃးၽႅၼ်ႉၶႃႈၼႃႈ။ တီႈပွၵ်ႉပႃႇသၵ်း ႁိုဝ် တီႈႁေႃတေႇၼႆၶႃႈ ပီႈၼွင်ႉတႃႈၶီႈလဵၵ်းၶဝ် တေႁူႉလီၵၼ်ၵူႈၵေႃႉယူႇၶႃႈၼေႃႈ။ တီႈႁေႃတေႇလူင်ၼႆႉ တေပဵၼ်တီႈဢၼ် ၸုမ်းၵျႃးၽႅၼ်ႉ လႄႈ ၸုမ်းသိုၵ်းဝႃႉၶဝ် ႁဵတ်းၵၢၼ်ဢွၼ်ႊလၢႆႊ လွၵ်ႇလႅၼ်ၵိၼ်ငိုၼ်း တီႈၼႂ်းၸႄႈဝဵင်းတႃႈၶီႈလဵၵ်းလႄႈ ဢၼ်ယႂ်ႇလူင်တႄႉတႄႉ။ ၵမ်းၼႆႉ ဢၼ်တီႈႁူမ်ႈၵၼ်သေႁဵတ်းၼႆႉ ၼိုင်ႈ ဢၼ်ပဵၼ်ၸုမ်းသိုၵ်းဝႃႉ ဢၼ်ဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉလႄႈ ပဵၼ်ဢူၺ်းလီၵၼ်တင်းၸုမ်းၵျႃးၽႅၼ်ႉ ဝႃႉလႄႈ ၸုမ်းၵျႃးၽႅၼ်ႉ ပဵၼ်ဢၼ်လဵဝ်ၵၼ်လႄႈ ၸုမ်းသိုၵ်း ဢၼ်ပဵၼ်ဢုၵ်ႉၵထ ပွၵ်ႉပႃႇသၵ်း ၸၢႆးၶမ်းဝူင်းၼႆၶႃႈၼေႃႈ၊ ၸၢႆးၶမ်းဝူင်းၼႆႉ ဢၼ်ၼႆႉသမ်ႉၵႂႃႇ ဢၼ်တီႈဝႃႉၶဝ်လႆႈသႂ်ႇငိုၼ်းၵႂႃႇတီႈၸၢႆးၶမ်းဝူင်းၼႆႉ မိူၼ်ၸိူင်ႉၼင်ႇ ၵူၼ်းလူင်ၼႂ်းပွၵ်ႉၼႂ်းယွမ်ႇၸိူဝ်းၼႆႉၵေႃႈ ဢမ်ႇႁူႉသေသမ်ႉ လႆႈၵႂႃႇၵဵပ်းငိုၼ်း တႃႇတေသႂ်ႇငိုၼ်းၶွၼ်ႇ ငိုၼ်းဢၼ်ၼၼ်ႉဢၼ်ၼႆႉ တႃႇတေပၼ်သိုၵ်းမၢၼ်ႈၼႆသေ ၵမ်းၼႆႉ သိုၵ်းဝႃႉၼႆႉ ဢမ်ႇၵေႇၼပ်ႉႁၢၼ်ႉၸႂ် ယဝ်ႉၵေႃႈ လႆႈပေႃႉမႅၼ်ႈၺႃးၵူၼ်းလူင်ၼႂ်းပွၵ်ႉပႃႇသၵ်း ၸိူင်ႉၼၼ်လႄႈ ၸင်ႇလႆႈဝႃႈ ႁဵတ်းသင်ၵမ်းၵမ်းမႃးၵဵပ်းငိုၼ်းယူႇတိၵ်းတိၵ်းၼႆ ဢၼ်ၶဝ်သႂ်ႇပၼ်ၼၼ်ႉ ပဵၼ်ဢုၵ်ႉၵထ ၸၢႆးၶမ်းဝူင်း လႄႈ ၵူၼ်းလူင်ဢၼ်ၵႂႃႇၵဵပ်းၼၼ်ႉသမ်ႉ ဢမ်ႇႁူႉၸွမ်းလႄႈ ၸင်ႇလႆႈၵႂႃႇၵဵပ်း ၸင်ႇလႆႈလၢတ်ႈလီလီၵူၺ်းၼႆ ဢၼ်ၼႆႉ ပေႃးဝႃႈပီႈၼွင်ႉၶဝ်လႆႈႁၼ်လွင်ႈတၢင်းၸိူင်ႉၼႆၼႆ ယႃႇပေဝႆႉပွႆႇၽၢၼ်ႇၵႂႃႇၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းဝႃႉ သိုၵ်းမၢၼ်ႈ ပျီႇသူႉၸိတ်ႉ ဢၢႆႈဢုၵ်ႉၵထ ၸိုဝ်ႈဢၢႆႈၶမ်းဝူင်းၼႆႉ ၼွင်ႉၸၢႆးမၼ်း ယွၼ်းၼွမ်းၶႃႈ ၼွင်ႉၶူၺ်မၼ်းပဵၼ်ပျီႇသူႉၸိတ်ႉ ၼႂ်းဝဵင်းတႃႈၶီႈလဵၵ်းၶႃႈၼႃႈ။ ဢၼ်ၼႆႉၵေႃႈ ၸႂ်ႉဢႃႇၼႃႇလႄႈ လွၵ်ႇလႅၼ်ၵိၼ်ငိုၼ်းတီႈၽၵ်းၵႃႇၵူၼ်းမိူင်းၵေႃႈဝႃႈလႆႈ၊ ဢမ်ႇၶႂ်ႈၸွႆႈၵမ်ႉထႅမ်တီႈၽူႈယႂ်ႇၵူၼ်းလူင်ၵေႃႈဝႃႈလႆႈၼႆ။ ဢၼ်ၼႆႉပဵၼ်ၸၢႆးၶမ်းဝူင်း ၸၢႆးၶမ်းဝူင်း ပွၵ်ႉပႃႇသၵ်ႇ ဝဵင်းတႃႈၶီႈလဵၵ်း ပဵၼ်ဢုၵ်ႉၵထၼႆၶႃႈၼေႃႈ။ ဢုၵ်ႉၵထၼႆႉ ၵႂၢမ်းတႆးႁဝ်းဝႃႈၸိူင်ႉႁိုဝ်ၶႃႈ၊ ပူႇၵၢင်ႉၶႃႈႁႃႉ ဢမ်ႇၼၼ် ပူႇၵႄႇၶႃႈႁႃႉၼႆ ၶႃႈၵေႃႈဢမ်ႇပေႃးႁူႉလီလီ ယွၼ်းၼွမ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ငိုၼ်းၼႆႉ ပိူၼ်ႈသႂ်ႇပၼ်မၼ်းတိၵ်းတိၵ်း 1 လိူၼ် 10,000 ၼႆႉ 1 လိူၼ် 10,000 ငိုၼ်းထႆးၶႃႈၼႃႇ။ ဢၼ်ၸုမ်းၵျႃးၽႅၼ်ႉဝႃႉၶဝ် သႂ်ႇပၼ်မၼ်းၼၼ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းၵျႃးၽႅၼ်ႉဝႃႉလႄႈ သိုၵ်းမၢၼ်ႈၶဝ်ၵေႃႈ ငူပ်ႉငီႉၵၼ်ယဝ်ႉၼႃႇ။ ၽၢႆႇမၢၼ်ႈၵေႃႈလႆႈသႂ်ႇ၊ ၽၢႆႇဢုၵ်ႉၵထၵေႃႈလႆႈသႂ်ႇ၊ ႁဵတ်းၸိူင်ႉၼႆၶဝ်ၼႆႉ။ ၵမ်းၼႆႉ ႁဵတ်းၸိူင်ႉၼၼ်ယဝ်ႉၵေႃႈ ၵမ်းၼႆႉ ပေႃးဝႃႈ ၵူၼ်းလူင်ၼႂ်းပွၵ်ႉၼႂ်းယွမ်ႇ ၵႂႃႇတၢင်ႇတီႈသိုၵ်းမၢၼ်ႈၼႆႉ ဢၼ်ၼႆႉ ပေႃးသူၵႂႃႇၵဝ်းသိုၵ်းဝႃႉ ပေႃးသူၵႂႃႇယွၼ်းၶွၼ်ႇသိုၵ်းဝႃႉ ပေႃးသူၵႂႃႇၵဵပ်းတီႈသိုၵ်းဝႃႉတိၵ်းတိၵ်း ပေႃးၼႆၸိုင် ႁဝ်းတေပၼ်တၢမ်ႇသူ ၼၵ်းၼၵ်းၼႃၼႃၼႆ။ ဢၼ်ၼႆႉ သိုၵ်းမၢၼ်ႈၵေႃႈ လၢတ်ႈဢွၵ်ႇမႃး ၵႂၢမ်းၶေႃႈၼႆႉ တီႈၵူၼ်းလူင် ၼႂ်းၸႄႈဝဵင်းတႃႈၶီႈလဵၵ်းၶဝ် ၸိူင်ႉၼႆ ထုၵ်ႇလီပဵၼ်ယူႇၶႃႈႁႃႉၼႆ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ၶႃႈႁဝ်းတေႁႃတူၺ်း ပုင်ႇၽၢင်ႁၢင်ႈ ၸၢႆးၶမ်းဝူင်းၼႆႉသေ တေဢဝ်တၢင်ႇလူင်းၼႄ ပီႈၼွင်ႉၶဝ်။ သင်ဝႃႈ လွင်ႈတၢင်းၸိူဝ်းၼႆႉ ဢမ်ႇၵိုတ်းလိုဝ်ႈလႆႈ ပေႃးၼႆၸိုင် ၸၢႆးၶမ်းဝူင်းၼႆႉ တေလင်ၵႂႃႇၼိူဝ်လႅင်း ၼိူဝ်ဢွၼ်ႇလၢႆးထႅင်ႈတင်းၼမ်ၼႆ။ ပေႃးႁူႉတူဝ်လႄႈ ၵိုတ်းယိုတ်းၵႂႃႇ လွင်ႈတၢင်းဢၼ် ဢမ်ႇသိုဝ်ႈယူဝ်းတေႃႇ ၽၵ်းၵႃႇၵူၼ်းမိူင်းလႄႈသင် ဢမ်ႇသိုဝ်ႈယူဝ်းတေႃႇၵူၼ်းလူင်ၼင်ႇၵၼ်လႄႈသင်ၼႆ ဢၼ်ၼႆႉ ၵိုတ်းလိုဝ်ႈလႆႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ပဵၼ်ပေႃႈမႄႈ ပေႃႈမႄႈပဵၼ်တႆး ၵူၺ်းၵႃႈ ၸႂ်ၼႆႉသမ်ႉ ၵႂႃႇပဵၼ်မၢၼ်ႈပဵၼ်ဝႃႉ ႁူမ်ႈၵၼ်ႁဵတ်း လွၵ်းလၢႆးႁႃၵိၼ် ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇသေ သမ်ႉဢမ်ႇလၢတ်ႈၵူၼ်းလူင် ၼႂ်းပွၵ်ႉၼႂ်းယွမ်ႇသေ ဢၼ်တီႈဢမ်ႇႁူႉ ၵေႃႈသမ်ႉတေလႆႈႁပ်ႉလွင်ႈတၢင်းယၢပ်ႇၽိုတ်ႇ ၼႂ်းၵႄႈၵၢင်မၼ်း ၸိူင်ႉၼႆၶႃႈၼႃႇ။ ဢၼ်ၼႆႉ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းလီလီၶႃႈၼေႃႈ။ ဢၼ်ၼႆႉၵေႃႈ ၸွႆႈၵၼ်သျႄးၸွမ်းၶႃႈၼႃႇ။ ၸၢႆးၶမ်းဝူင်း သင်ဝႃႈ ဢမ်ႇပဵင်းပေႃးၸႂ်ႁိုဝ် ဢမ်ႇၸႂ်ႈလွင်ႈတႄႉႁိုဝ်ၼႆ တၵ်ႉမႃးလႆႈ တီႈသုၼ်ႇတူဝ်ၶႃႈႁဝ်း ၸၢႆးဝၼ်း ယိၼ်းၸူမ်းပႂ်ႉႁပ်ႉထွၼ် လႄႈ ပႂ်ႉၵႄႈၶၢဝ်ႇပၼ်ၶိုၼ်းယူႇၶႃႈၼႃႇ။ သင်ဝႃႈပဵၼ်လွင်ႈတႄႉၵေႃႈ ၵိုတ်းလႆႈၶႃႈၼႃႇ။ ဢေႃႈ ဢၼ်ၼႆႉၶႃႈ။ ဢေႃႈၶႃႈ လွင်ႈၼႆႉၵေႃႈ တေတေႃႇမႃးထႅင်ႈ လွင်ႈသိုၵ်းမၢၼ်ႈ တေႁဵတ်းၽႅၼ်ၵၢၼ်ယၢၼ်သိုၵ်းတေႃႇ RCSS ႁိုဝ် ဢမ်ႇၼၼ် တပ်ႉၵၢင်ႁၢဝ်သိုၵ်းမၢၼ်ႈ တေပိုတ်ႇသဵၼ်ႈတၢင်းပၼ်သိုၵ်းဝႃႉ တႃႇတေၶဝ်ႈထိုင်လွႆတႆးလႅင်းႁိုဝ် ၼႆၼၼ်ႉ ႁဝ်းၶႃႈပႂ်ႉမႃးထွမ်ႇလႄႈ ထတ်းသၢင်ၵႂႃႇၸွမ်းၵၼ်ၶႃႈ။ လွင်ႈတၢင်းၸိူဝ်းၼႆႉ ဢၼ်သိုၵ်းဝႃႉၶဝ် တႃႇတေၶဝ်ႈႁိပ်ႇလွႆတႆးလႅင်းၼၼ်ႉ ပဵၼ်လွင်ႈတၢင်းဢၼ်ယၢပ်ႇပႆတႄႉတႄႉ။ ၵူၺ်းၵႃႈဝႃႈ ၵဝ်ၶႃႈႁၼ်ထိုင်ဝႃႈ တေဢမ်ႇပဵၼ်လႆႈၶႃႈႁႃႉ ၼႆၼၼ်ႉ ဢမ်ႇတွပ်ႇလႆႈတဵမ်ႁူဝ်ပၢၵ်ႇ။ ၵူၺ်းၵႃႈဝႃႈ ဢၼ်တီႈၶႃႈႁဝ်းလႆႈထွမ်ႇလႆႈယိၼ်း မိူဝ်ႈၵႃႈပူၼ်ႉမႃးၼၼ်ႉ မိူၼ်ၸိူင်ႉၼင်ႇ တပ်ႉမၢႆ 1 လွႆၵေႃႇဝၼ်း ၸိူဝ်းၼႆႉၼၼ်ႉ မၼ်းပဵၼ်လွင်ႈတၢင်းဢၼ်ဝႃႈ သိုၵ်းဝႃႉၶဝ်တေၶဝ်ႈလႆႈငၢႆႈငၢႆႈလႄႈ တေႁုပ်ႈသိမ်းဢဝ်လႆႈငၢႆႈငၢႆႈ ၼႆၼၼ်ႉ ၶႃႈႁဝ်းယုမ်ႇယမ်ဝႃႈ တေဢမ်ႇပဵၼ်လႆႈၼင်ႇၵဝ်ႇ။ ၵူၺ်းၵႃႈဝႃႈ သင်ဝႃႈ RCSS ႁဝ်းၶႃႈ ယုမ်ႇယမ်တူဝ်ၸဝ်ႈၵဝ်ႇ ၼႃႇဢႃးလႃးလႄႈ ယုမ်ႇယမ်ပိူၼ်ႈၼႃႇဢႃးလႃးၼၼ်ႉ ၶၢဝ်းယၢမ်းပၢင်တိုၵ်းသိုၵ်းသိူဝ်ဢၼ်ဝႃႈၼႆႉ ပိူၼ်ႈၵျၢမ်ႇႁဝ်းဝႆႉတႃႇသေႇ ပိူၼ်ႈၵျၢမ်ႇႁဝ်းၶႃႈဝႆႉယူႇၵူႈၽၢႆႇၵူႈတၢင်း လႄႈ ဢၼ်ၵူၼ်းမိူင်းၶဝ်လႆႈပၼ်သတိၸိူဝ်းၼၼ်ႉ လီလႆႈဢဝ်ပဵၼ်ၶေႃႈၾၢင်ႉတူဝ်ၾၢင်ႉၸႂ် ၵေႃႉသိုၵ်းၵေႃႉႁၢၼ် RCSS ႁဝ်းၶႃႈတႄႉတႄႉ။ ၵွပ်ႈပိူဝ်ႈဝႃႈ ၵၢၼ် RCSS ၼၼ်ႉ ပဵၼ်ၵၢၼ်ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး သမ်ႉပဵၼ်ၸုမ်းဢၼ်သၢၼ်ၶတ်းလွင်ႈၸုမ်းၵျႃႉၽႅၼ်ႉ ၵေႃႈပိူင်ၼိုင်ႈ၊ ၸုမ်းသၢၼ်ၶတ်းယႃႈမႃႉယႃႈမဝ်းၵမ် ၵေႃႈပိူင်ၼိုင်ႈ၊ ၸုမ်းသၢၼ်ၶတ်းၵူၼ်းၵႃႉၵူၼ်း ၵေႃႈပိူင်ၼိုင်ႈ ၸိူဝ်းၼႆႉ။ ၵမ်းၼႆႉ ဢၼ်ပဵၼ်ၵူၼ်းၵႃႉယႃႈလႄႈသင်၊ ၸုမ်းၵျႃႉၽႅၼ်ႉလႄႈသင်၊ ၸုမ်းၵႃႉၶၢႆၵူၼ်းလႄႈသင် တေဢမ်ႇႁၼ်လီ တေဢမ်ႇႁၼ်လီ ၼိူဝ်ၸုမ်း RCSS မႃးၼမ်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ယၢၼ်သိုၵ်းမၢၼ်ႈၶဝ် တိုၵ်းပွတ်းႁွင်ႇဢမ်ႇပေႉ ၼင်ႇႁိုဝ်မၼ်းတေလၢတ်ႈ ဢၼ်တီႈမၼ်းလၢတ်ႈဝႃႈ တေၶဝ်ႈထူဝ်းသိုၵ်းမိူင်းတႆးပွတ်းႁွင်ႇ ၼႂ်းမိူင်းယၢၵ်ႈၶႅင်ႇဢွၼ်တၢင်းၼႆၼၼ်ႉ ၶႃႈႁဝ်းၶႂ်ႈပၼ်ၽၢင်ႉဝႃႈ ၸွမ်းၼင်ႇၸုမ်း RCSS ၸွမ်းလႅၼ်လိၼ် ၼႂ်းၼႃႈတီႈ RCSS ၵူႈတီႈတီႈၼၼ်ႉ ယႃႇပေဝႆႉသတိမဝ်မၢင်ၶႃႈ။ ၵွပ်ႈပိူဝ်ႈသင် သိုၵ်းမၢၼ်ႈဢဝ်ႁိူဝ်းဝိၼ်မႃးပၼ်ႇလဵပ်ႈလႄႈ တႃႇတေၸၢမ်းၸႂ် RCSS။ ပေႃးဝႃႈ RCSS ဝႆႉသတိမဝ်မၢင် ပေႃးၼႆၸိုင် တၢင်းၵၢင်ႁၢဝ်ၼႆႉ ဢမ်ႇပေႃးလႆႈၵူဝ်။ ၵူၺ်းၵႃႈ ဢၼ်ၵူဝ်ၼႆႉ ပဵၼ်တပ်ႉပႆလိၼ် ၽၢႆႇသိုၵ်းဝႃႉၶဝ် ၶဝ်ႈၼႂ်းၼႃႈတီႈ RCSS လႆႈၼိုင်ႈတိုၼ်းဢဝ်ၼိုင်ႈ လႆႈသွင်တိုၼ်းဢဝ်သွင် ၵၢၼ်ဝၢင်းၽႅၼ်သိုၵ်းမၢၼ်ႈလႄႈ သိုၵ်းဝႃႉၼၼ်ႉ ပဵၼ်မႃးၸိူင်ႉၼႆတႃႇသေႇယဝ်ႉ။ မိူဝ်ႈပၢၼ်ၶုၼ်သႃႇၼၼ်ႉ ၶုၼ်သႃႇႁဵတ်းတႄႉ ၶုၼ်သႃႇမၢင်တႄႉလႄႈ ႁႅင်းသိုၵ်းဝႃႉဢူၼ်ႈဢွၼ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁဝ်းၼင်ႇၵၼ် သမ်ႉႁၼ်ၽိတ်းၵၼ်သေ ပိူၼ်ႈမႃးတတ်းႁႅင်းႁဝ်း ၼႂ်းၵႄႈၵၢင်ႁဝ်းၼၼ်ႉ ၵွပ်ႈပိူဝ်ႈမီးၸုမ်းၶူဝ်းၶဵဝ် SSPP ဢၼ်ပဵၼ်ၶီႈၶႃႈမၢၼ်ႈ ၶီႈၶႃႈဝႃႉၼၼ်ႉ မႃးတတ်းႁႅင်းတႆးႁဝ်းလႄႈ ႁႅင်းတႆးႁဝ်းၶႃႈ လႆႈဢူၼ်ႈဢွၼ်ႇၵႂႃႇ။ ၵူၺ်းၵႃႈ ဢၼ်ၵဝ်ၶႃႈလႆႈၼွင်ႇတႃႉမႆႈၸႂ်ၼၼ်ႉတႄႉ ဢမ်ႇၸႂ်ႈၸုမ်းၶူဝ်းၶဵဝ် ပဵၼ်ၽၢႆႇ RCSS ႁဝ်းၶႃႈတင်းပိုၵ်းယဝ်ႉ။ ပဵၼ်ၽၢႆႇ RCSS ႁဝ်းၶႃႈတင်းပိုၵ်းယဝ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၽၢႆႇ RCSS တေႁဵတ်းၸိူင်ႉႁိုဝ် တေဝၢင်းၽႅၼ်ၵၢၼ်သိုၵ်းၵႂႃႇၸိူင်ႉႁိုဝ်ၼႆၼၼ်ႉ ယႃႇပေယုမ်ႇတူဝ်ၸဝ်ႈၵဝ်ႇဝႃႈ ၵတ်ႉၶႅၼ်ႇ၊ ယႃႇပေယုမ်ႇတူဝ်ၸဝ်ႈၵဝ်ႇဝႃႈ ပိူၼ်ႈလီႁဝ်း၊ ယႃႇပေယုမ်ႇတူဝ်ၸဝ်ႈၵဝ်ႇလႄႈ ဢၼ်ပိူၼ်ႈတေပႆမႃးၶၢဝ်းတၢင်းၼၼ်ႉ ႁဝ်းတေပႂ်ႉ ႁဝ်းတေႁဵတ်းငူးလိူမ်ပႂ်ႉထႃႈၶွၼ်ႉၼၼ်ႉ ဢမ်ႇပဵၼ်လႆႈယဝ်ႉၶႃႈ ၸဝ်ႈႁဝ်းၶဝ်။ ၵွပ်ႈပိူဝ်ႈၼႂ်းဝၼ်းမိူဝ်ႈၼႆႉ ဢၼ်တီႈလုၵ်ႈၼွင်ႉတပႄး လႆႈၽၢတ်ႇလႆႈယၢၼ် လႆႈပၢႆႈၼႂ်းတပ်ႉသိုၵ်းသေ ဢွၵ်ႇၵႂႃႇႁႃႁဵတ်းၵၢၼ်တၢင်ႇတီႈၼၼ်ႉ ဢမ်ႇၸႂ်ႈဝႃႈၶဝ်ၵူဝ်လႆႈႁဵတ်းသိုၵ်း၊ ၶဝ်ဢမ်ႇၶႂ်ႈပႂ်ႉတပ်ႉသေယူႇလၢႆလၢႆ၊ ၶဝ်ဢမ်ႇၶႂ်ႈပႂ်ႉတူၺ်း ၸုမ်းၵူၼ်းသိုၵ်းဢၼ်ပိူၼ်ႈၶႂၢၵ်ႈၼႃႈတီႈၼၼ်ႉ မႃးမႅၼ်ႈႁႅၼ်ႇ လႄႈ ဢမ်ႇသၢင်ႈၵိၼ်ႁဝ်းၸိူင်ႉၼၼ်။ ၵူၺ်းၵႃႈ ၽူႈယႂ်ႇၵူၼ်းလူင်ႁဝ်း ၽူႈယႂ်ႇၵူၼ်းလူင်ႁဝ်းသမ်ႉ ဢမ်ႇမီးဢၶႂၢင်ႉပၼ်ယိုဝ်းလႄႈ ႁၼ်လီၵမ်ႉထႅမ်ပိူၼ်ႈၼႃႇဢလႃး။ ဢၼ်ပိူၼ်ႈဝႃႈ ပေႃးႁဝ်းလီၼႃႇဢလႃးၵေႃႈ ပိူၼ်ႈဝႃႈႁဝ်းငိူဝ်ႈ၊ ပေႃးႁဝ်းႁၢႆႉၼႃႇဢလႃးၵေႃႈ ပိူၼ်ႈဝႃႈႁဝ်းပဵၼ်ၵူၼ်းၵႅၵ်ႉ။ ၼႂ်းဝၼ်းမိူဝ်ႈၼႆႉ ယႃႇပေယူႇၼႂ်းတၢင်းသႃႇသၼႃႇ ၽြႃးပဵၼ်ၸဝ်ႈၼႃႇဢလႃး၊ ယႃႇပေယူႇၼႂ်းတၢင်းပုတ်ႉထၼႃႇဢလႃး။ ပေႃးႁဝ်းဢဝ်ပုတ်ႉထတိုၵ်းဢဝ်မိူင်းလႆႈ ပေႃးၼႆၸိုင် ႁဝ်းၶႃႈသၢင်ႈၵျွင်းသၢင်ႈမူၺ်ႇ တေႃႇသၢင်ႈၵွင်းမူးမႃး ၼပ်ႉဢူင်းၼပ်ႉသူႇမၼ်း ပေႃးဢမ်ႇလႆႈယဝ်ႉ ႁဵတ်းသင်လႄႈ မိူင်းႁဝ်းၶႃႈပႆႇလႆႈၵတ်းယဵၼ်။ ဢၼ်ၼႆႉဢမ်ႇၸႂ်ႈဝႃႈ ၶႂ်ႈသႄႉၼႄး RCSS တႄႉဢမ်ႇၸႂ်ႈ၊ ၵူၺ်းၵႃႈပိူင်ပဵၼ်ၼၼ်ႉ ႁဝ်းလႆႈတူၺ်းႁၼ် ၵူၼ်းလူင်ၼႂ်း RCSS လႆႈႁဵတ်းတၢင်ႇထီးၵွင်းမူး တီႈၼၼ်ႈတီႈၼႆႈ တႃႇတေဢဝ်ပုတ်ႉထ တိုၵ်းဢဝ်မိူင်းႁဝ်းၶႃႈၼႆႉ မၼ်းဢမ်ႇပဵၼ်လႆႈယဝ်ႉ။ မိူဝ်ႈလဵဝ်ၼႆႉ ဢၼ်ပိူၼ်ႈတိုၵ်းဢဝ်ႁဝ်းၼၼ်ႉ ပိူၼ်ႈဢဝ်ႁဝ်းၼင်ႇၵၼ်တတ်းၵၼ် ပိူၼ်ႈဢဝ်ႁဝ်းၼင်ႇၵၼ် ၶိုၼ်းလေႃႇႁူဝ်ၵၼ် ႁဵတ်းၼႆလႄႈ ပိူၼ်ႈတေလႆႈၼႃႈတီႈဢုပ်ႉပိူင်ႇၼမ်မႃးတိၵ်းတိၵ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၶႂ်ႈၽၢၵ်ႇထိုင် RCSS ဢိတ်းၼိုင်ႈၶႃႈ။ ဢမ်ႇဝႃႈယူႇၸမ်ၶူဝ်းၶဵဝ်ႁႃႉ ဢမ်ႇဝႃႈယူႇၸမ်သိုၵ်းဝႃႉႁႃႉၼႆ ၶဝ်ၸိူဝ်းၼႆႉ ၶဝ်လဵင်ႉ ဢၼ်ပိူၼ်ႈဝႃႈ လဵင်ႉၶဝ်ႈယဝ်ႉ ဢမ်ႇႁူႉၵုင်ႇၶႃႈ။ ယႃႇပေယုမ်ႇၸႂ်ၶဝ်လႃးလႃး။ ၵွပ်ႈပိူဝ်ႈဝႃႈ သင်ဝႃႈ သိုၵ်းၶူဝ်းၶဵဝ်ၶဝ် ၶႂ်ႈႁၼ်လီၵမ်ႉထႅမ် ၼႂ်း RCSS တႄႉၼၼ်ႉၼႆ ၵူၼ်းဢွၼ်ႇၸၼ်ႉပႃႈတႂ်ႈ ႁိုဝ်ဢမ်ႇၼၼ် ၽူႈမီးၸၼ်ႉ ၶဝ်ႈမႃးႁူမ်ႈႁွမ်းလႄႈ ထွတ်ႇၶူဝ်းသိုၵ်းၶူဝ်းၶဵဝ် ဢွၵ်ႇပႅတ်ႈတင်းမူတ်းသေ ၸင်ႇတေမီးၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈဢေႃႈ။ ဢၼ်ၼႆႉၵေႃႈ မီးၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈ ပၼ်တၢင်းႁၼ်ထိုင်မႃးၸိူင်ႉၼႆ ၸႂ်ႈဢမ်ႇၸႂ်ႈၼႆၼၼ်ႉ ၶိုၼ်းဝူၼ်ႉတူၺ်းၶႃႈၼႃႈ။ ဢၼ်ၼႆႉၵေႃႈ ဢွၵ်ႇပၼ်ယဝ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢဝ်မႃးတီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉဢိတ်းၶႃႈၼေႃႈ။ တေဢဝ်မႃးတီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ တၢင်းတႆးလွတ်ႈလႅဝ်းၵေႃႈ လႆႈတႅမ်ႈတၢင်ႇဝႆႉၶႃႈၼႃႈ။ ဢေႃႈၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ၶိုၼ်ႈပၼ်ႇလဵပ်ႈ ဢွင်ႈတီႈဢၼ်ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး လူင်းႁူပ်ႉထူပ်းၵူၼ်းမိူင်း ဝၼ်းထီႉ 28၊ 5 လိူၼ် ပီ 2026 ၼေႃႇလိူၼ် မိူဝ်ႈၼႂ်းဝၼ်းထီႉ 27၊ 5 လိူၼ် ပီ 2026 ၼၼ်ႉ မိူဝ်ႈဝႃးၼၼ်ႉ ၽွင်းၸဝ်ႈႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်း ႁွတ်ႈၽႅဝ် ဝၢၼ်ႈၼၢင်း ဢိူင်ႇၶူဝ်ဢုတ်ႇ ၸႄႈဝဵင်းၶူဝ်လမ် ဢမ်ႇၼၼ် ႁွင်ႉဝဵင်းၶူဝ်ၶမ်းၼၼ်ႉ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်း MTX A1A 1A OR 1B ၼိုင်ႈလမ်း ပၼ်ႇလဵပ်ႈသႅတ်ႈ သိတ်ႉၸမ်ဝၢၼ်ႈၼၢင်းၼၼ်ႉယူႇၼႆ သိုဝ်ႇၶၢဝ်ႇ ဢွၵ်ႇဝႆႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇဢွၵ်ႇဝႆႉဝႃႈ ဝၢႆးသေ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈတၢင်ႇထီး ထၢတ်ႈၸႅတ်ႈၵွင်းမူး မင်ႇၵလႃႇ ပူၵ်းပွင် ဝၢၼ်ႈၼႃးဝွၼ် ဝဵင်းမိူင်း ယွၼ်းၼွမ်းၶႃႈ ဝၢၼ်ႈၼႃးဝွၼ် မိူင်းပၼ်ႇယဝ်ႉ ၸဝ်ႈႁူဝ်ပဝ်ႈလူင် လႆႈသိုပ်ႇဢွၵ်ႇၶၢဝ်းတၢင်း ၶဝ်ႈမိူဝ်းသူႇၸႂ် ပေႃႈမႄႈၵူၼ်းမိူင်း ၼႂ်းၼႃႈတီႈၵုမ်းၵမ် ႁွတ်ႈၽႅဝ် ဝၢၼ်ႈၼၢင်း ဢိူင်ႇၶူဝ်ဢုတ်ႇ ၸႄႈဝဵင်းၶူဝ်လမ် ၶူဝ်ၶမ်း ၼႂ်းဝၼ်းထီႉ 26၊ 5 လိူၼ် ပီ 2026 ၼၼ်ႉယူႇယဝ်ႉ။ ၽိူဝ်ႇဝႃႈထိုင်မႃးယၢမ်းပွတ်းၼႂ် 10 မူင်း 5 မိၼိတ်ႉၼၼ်ႉ 10 မူင်း 5 မိၼိတ်ႉ ဝၼ်းထီႉ 27၊ 5 လိူၼ် ပီ 2026 ၼၼ်ႉ မီးႁိူဝ်းမိၼ်တိုၵ်းလမ်းၼိုင်ႈ လႆႈမႃးမိၼ်လဵပ်ႈပၼ်ႇ လဵပ်ႈလူင်းၸမ် ဢမ်ႇယွမ်း ႁူၵ်းႁွပ်ႈ။ ၼႂ်းၵၢၼ်မိၼ်လဵပ်ႈၼၼ်ႉ ၵမ်းဢွၼ်တၢင်း မိၼ်လဵပ်ႈၵႆသေတႃႉ ဝၢႆးၼၼ်ႉ မိၼ်လဵပ်ႈၸမ်လူင်းၵမ်းၶၵ်ႉၶၵ်ႉသေ ၼႄၽၢင်ႁၢင်ႈ လွၵ်ႇငိုတ်ႈပႃး ဝႃႈၼႆ။ ၼွၵ်ႈလိူဝ်သေၼႆႉၵေႃႈ ယင်းပႃးထႅင်ႈဝႃႈ ၵဵဝ်ႇလူၺ်ႈလွင်ႈဢၼ် တပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်တိုၵ်းမႃးပၼ်ႇလဵပ်ႈၼႆႉ ၽၢႆႇတပ်ႉသိုၵ်းမၢၼ်ႈလၢတ်ႈဝႃႈ ပဵၼ်ၵၢၼ်ၽိုၵ်းၵူၺ်းၼႆသေတႃႉ လႆႈထတ်းႁၼ်လၢႆးၵၢၼ်မိၼ်ဝႃႈ ၼႆႉမၼ်းဢမ်ႇၸႂ်ႈၵၢၼ်ၽိုၵ်းသင် ပၼ်ႇလဵပ်ႈလၢႆၵမ်း ထပ်းထပ်းၵၼ် ၼႄၽၢင်ႁၢင်ႈ ပဵၼ်ၵၢၼ်လွၵ်ႇငိုတ်ႈ ဢမ်ႇဝႆႉၼႃႈၵၼ် လူလၢႆၵၼ်ၼႆ လူလၢႆၵၼ်ၼႆယူႇယဝ်ႉ။ ယွၼ်ႉၽၢႆႇတပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ပၼ်ႇလဵပ်ႈၼႆႉသေ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၼပ်ႉသွၼ်ႇဝူၼ်ႉထိုင် လွင်ႈၵၢၼ်ငမ်းယဵၼ်ၸိုင်ႈမိူင်းသေ ဢမ်ႇလႆႈၸီႉသင်ႇၵၢၼ်သိုၵ်း တုမ်ႉတွပ်ႇသင်ၶိုၼ်း။ ထႅင်ႈၽၢႆႇၼိုင်ႈ ၶၢဝ်းတၢင်းပွၵ်ႈၼႆႉၵေႃႈ ပဵၼ်ၵၢၼ်ပူၵ်းပွင်သူႇၸႂ်ၶူပ်ႉထူပ်း ၵူၼ်းမိူင်း ၼႂ်းပိုၼ်ႉတီႈဢုပ်ႉပိူင်ႇၵူၺ်းလႄႈ ဢမ်ႇလႆႈႁၢင်ႈႁႅၼ်းၵၢၼ်သိုၵ်းဢီႈသင်။ ၸွမ်သိုၵ်း ဢူးမိၼ်းဢွင်ႇလၢႆႇ ပိုၼ်ၽၢဝ်ႇ မီးၽႅၼ်ၵၢၼ်သၢင်ႈငမ်းယဵၼ် 100 ဝၼ်းသေတႃႉ ၸွမ်းၼင်ႇလၢႆးႁဵတ်းသၢင်ႈၼႆႉသေ ပဵၼ်ၽၢင်ႁၢင်ႈ ဢမ်ႇၶူပ်းငၢမ်ႇၵၼ် တႃႇသၢင်ႈၵၢၼ်ငမ်းယဵၼ်ၼႆ ၼႂ်းၵႄႈသွင်ၽၢႆႇလႄႈ ၸၢင်ႈတုမ်ႉတိူဝ်ႉပႃး လွင်ႈယုမ်ႇယမ်ၵၼ်ၼႆ သိုဝ်ႇၶၢဝ်ႇဢွၵ်ႇဝႆႉၼင်ႇၼႆ။ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ပဵၼ်ၸုမ်းဢၼ်ယိုတ်းမၼ်ႈဝႆႉၼိူဝ်လၵ်းၵၢၼ် လွင်ႈငမ်းယဵၼ် ဢၼ်လႆႈလူင်းလၢႆးမိုဝ်း NCA ၼၼ်ႉသေ ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇယဝ်ႉ ၽွင်းၸုမ်းလုၵ်ႉၽိုၼ်ႉ လၢႆမူႇလၢႆၸုမ်း ပႃးၸဵမ်ၸုမ်းဢၼ်လႆႈလူင်းလၢႆးမိုဝ်း NCA ဝႆႉ ၵမ်ႈၽွင်ႈၼၼ်ႉ ထွၼ်တူဝ်ဢွၵ်ႇ ၼႂ်းၶေႃႈၵိၼ်ၵႅၼ်ႇၵိုတ်းတိုၵ်း တူဝ်ႈမိူင်း NCA သေ လုၵ်ႉသၢၼ်ၶတ်း တိုၵ်းၽဵဝ်ႈမူၺ်ႉ တပ်ႉသိုၵ်းမၢၼ်ႈၵၼ်ယူႇၼၼ်ႉ RCSS ၼႆႉ ၼပ်ႉသၢင်ႈႁၼ်ထိုင် ၽွၼ်းတုမ်ႉယွၼ်ႈမၼ်း ဢၼ်တေမႃးၸွမ်းၼၼ်ႉသေ သင်လုၵ်ႉတိုၵ်း သုမ်ၾႆးၸွမ်းပေႃးၼႆ ၸၢင်ႈတေႁဵတ်းပိုၼ်ႉတီႈ ဢမ်ႇၼိမ်သဝ်းသေ ႁဵတ်းႁႂ်ႈၵူၼ်းတုၵ်ႉၶ ယၢပ်ႇၽိုတ်ႇ လႆႈၶၢမ်ႇၽွၼ်းယွၼ်ႉမၼ်း ၸွမ်းလႄႈ ၸင်ႇၶတ်းၸႂ် ယူႇဝႆႉယဵၼ်ယဵၼ် ႁဵတ်းၵူၼ်းတူၺ်းပွႆးမႃးဝႆႉယူႇသေတႃႉ တင်းတိုၵ်ႉလႆႈထုၵ်ႇတပ်ႉသိုၵ်းမၢၼ်ႈ ၸွမ်းႁႃလွင်ႈတၢင်း ပၼ်ၽိတ်းမၼ်း ပၼ်ႁဵတ်းပၢင်တိုၵ်းမႃး လၢႆပွၵ်ႈလၢႆၵမ်းယူႇ ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 28 ၼႂ်းဝၼ်းထီႉ 28 5 လိူၼ် ပီ 2026 ၼၼ်ႉၶႃႈ။ မၼ်းဢမ်ႇလီယုမ်ႇၶႃႈ။ လွင်ႈမၢၼ်ႈၼႆႉ ပေႃးၼႆၸိုင် ၶႃႈႁဝ်းယုမ်ႇယမ်ဝႃႈ RCSS မီး ပေႃႇလသီႇ ၽႅၼ်ၵၢၼ် တႃႇတေတိုၵ်းႁိုဝ်ဢမ်ႇတိုၵ်းၼႆၼၼ်ႉ သင်ဝႃႈတိုၵ်းႁူမ်ႈမိုဝ်းၵၼ်တင်းၸုမ်းသိုၵ်းယၢင်းၼႆ ၶႃႈႁဝ်းႁၼ်ထိုင်ဝႃႈ တိုၼ်းတေဢမ်ႇလႆႈႁပ်ႉၸုမ်းသိုၵ်းၵူၼ်းမိူင်းႁိုဝ် ၸုမ်းဢၼ်ပဵၼ်ၸုမ်း PDF လူင်ပွင်ၸိုင်ႈ NUG ၼႆႉ RCSS တိုၼ်းတေဢမ်ႇလႆႈၶဝ်ႈႁူမ်ႈပႃးလႃးလႃး။ ၵွပ်ႈသင်လႄႈ ၸုမ်းလူင်ပွင်ၸိုင်ႈ NUG ၵေႃႈ မၼ်းပဵၼ်မၢၼ်ႈၵူၺ်း။ ၽႅၼ်ၵၢၼ်တိုၵ်းၼႆႉ သိုၵ်းယၢင်းၵတ်ႉၶႅၼ်ႇမွၵ်ႈၵႃႈႁိုဝ် ဢမ်ႇမီးဝၼ်းတႃႇတေဢွင်ႇပေႉသိုၵ်းမၢၼ်ႈလႆႈသေပွၵ်ႈ။ ဢၼ်ၺွပ်းလႆႈသိုၵ်းမၢၼ်ႈၵေႃႈ တင်းၼမ်တင်းလၢႆ၊ ဢၼ်တိုၵ်းသိုၵ်းမၢၼ်ႈၵေႃႈ ဢွင်ႇပေႉတင်းၼမ်တင်းလၢႆ။ ၵွပ်ႈပိူဝ်ႈဝႃႈ မီးၸုမ်း PDF ႁိုဝ် ၸုမ်းသိုၵ်းၵူၼ်းမိူင်းၼႆႉ ယူႇၸွမ်းလႄႈ ဢမ်ႇမီးဝၼ်းတႃႇတေဢွင်ႇပေႉလႆႈ၊ ဢမ်ႇမီးဝၼ်းတႃႇတေဢဝ်လွတ်ႈလႅဝ်းသဝ်းၶေႃလႆႈၼႆၼၼ်ႉ ၶႃႈႁဝ်းယုမ်ႇယမ်ဝႃႈ RCSS တိုၼ်းတေဢမ်ႇၶဝ်ႈႁူမ်ႈပႃးၼၼ်ႉလႃးလႃး။ ၵွပ်ႈပိူဝ်ႈဝႃႈ ၵၢၼ်ပိူင်ပဵၼ်ၸိူဝ်းၼႆႉ ၵၢၼ်ပိူင်ပဵၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈဝႃႈ ၵၢၼ်လုၵ်ႉၽိုၼ်ႉ ဢဝ်ၶိုၼ်းမိူင်း မၢၼ်ႈဝၢင်းၽႅၼ်ဝႆႉမူတ်းယဝ်ႉ။ ၵူၺ်းၵႃႈ ၸုမ်းသိုၵ်းႁဝ်း ဢမ်ႇၸွမ်းႁူႉႁၼ်ႁႃႉၼႆၼၼ်ႉ ၵဝ်ၶႃႈၶႂ်ႈထၢမ်ထိုင် ၽူႈယႂ်ႇၵူၼ်းလူင် ဢၼ်ၼင်ႈၼႂ်းလူတ်ႉတေႃႇႁိုဝ်သၽႃးၼၼ်ႉ ဢမ်ႇပွင်ႇၸႂ်ၶႃႈႁႃႉ ၵၢၼ်မၢၼ်ႈဝၢင်းၽႅၼ်ၼၼ်ႉ ၽၢႆႇၼိုင်ႈ ၵမ်ဝႆႉတဝ်ႈပလႅင်း ၽၢႆႇၼိုင်ႈ သမ်ႉၵမ်ဝႆႉမၢၵ်ႇၵွင်ႈသေ တႃႇတေထုပ်ႉႁူဝ်ႁဝ်း ႁႂ်ႈမၼ်းလိုမ်းတူဝ်သေ ၸင်ႇၶဝ်ႈယိုဝ်း တင်ႈၶဝ်ႈတိုၵ်းၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈၼႆ ဢၼ်ၼႆႉ ၵူၼ်းလူင်ၽူႈယႂ်ႇႁဝ်းၶဝ် တိုၼ်းတေႁူႉႁၼ်ၸွမ်း ၵူႈလွၵ်းၵူႈလၢႆးယူႇ။ ၵူၺ်းၵႃႈ ပဵၼ်သင်လႄႈ ဢမ်ႇပွင်ႇၸႂ်ၼိူဝ်ၵၢၼ်ၸိူဝ်ႉၸၢတ်ႈ။ ပေႃးဝႃႈ RCSS ႁူမ်ႈႁွမ်းၸွမ်းသိုၵ်းၵူၼ်းမိူင်းႁိုဝ် ဢမ်ႇၼၼ် ၸုမ်းလူင်ပွင်ၸိုင်ႈ NUG ၼႆႉ RCSS ၵေႃႈ တေလႆႈလုၵ်ႉပဵၼ်ၾႆးထႅင်ႈၵမ်းၼိုင်ႈ။ ၵွပ်ႈသင် ၶဝ်သၢင်ႈပၢင်တိုၵ်းၼၼ်ႉ ၶဝ်တတ်းႁႅင်းႁဝ်းဝႆႉၶႃႈ၊ ၶဝ်ဢမ်ႇလႆႈမႃးၸွႆႈႁဝ်းတႄႉတႄႉၶႃႈလူး။ ႁၼ်ယူႇၶႃႈလႃႈ၊ မိူင်းတႆးပွတ်းႁွင်ႇ ပဵၼ်တွၼ်ႈသွၼ်ႁဝ်းၶႃႈယဝ်ႉ ၼႂ်းဝၼ်းမိူဝ်ႈၼႆႉ။ ၶႃႈ မႂ်ႇသုင်ၵၼ်ၼေႃႈ။ ပေႃးၶႃႈမႃးႁၼ်ၶၢဝ်ႇ SSPP ၼႆႉၵေႃႈ ႁၢင်ႈလီၶႂ်ႈၶူဝ်ဝႆႉၵေႃႈ မီးၶႃႈၼေႃႈ။ ပဵၼ်တပ်ႉသိုၵ်းၼိုင်ႈလုၵ်ႈၼႆႉ ႁႅင်း ၸိုင်ၸၢင်ႈပဵၼ်ၼၼ်ဢေႃႈၼေႃႈ။ လွင်ႈတႄႉၼၼ်ႉ တေဢဝ်သိူင်ႇသိမ်းဝႆႉတီႈလႂ်ၶႃႈ။ ဝူၼ်ႉဝႃႈမၼ်းတေႁၢႆယူႇႁႃႉ ဢၼ်သူၸဝ်ႈႁဵတ်းႁေ လွင်ႈတႄႉလွင်ႈမၼ်းမႅၼ်ႈၸိူဝ်းၼၼ်ႉၼႆႉ ၶႃႈၶႂ်ႈႁူႉၶႃႈၼေႃႈ။ သင်ဝႃႈဢမ်ႇႁူႉၼႆၵေႃႈ ၶႃႈၵေႃႈဢမ်ႇၸၢင်ႈဝႃႈႁိုဝ်။ ၵူၺ်းၵႃႈ ၽၢႆႇၶၢဝ်ႇဢၼ်ဢွၵ်ႇမႃးပၼ်ၾၢင်ႉၵူၼ်းမိူင်းၼၼ်ႉတႄႉၵေႃႈ ပဵၼ်လွင်ႈလီယူႇၶႃႈၼႃႇ။ ၵူၺ်းၵႃႈ ၵူၼ်းမိူင်းဢမ်ႇလႆႈငိူဝ်ႈမိူၼ်သူၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ၼႂ်းၼႃႈတီႈသိုၵ်းၵူဝ်းၵၢင်ႉၵုမ်းၵမ်ၵေႃႈ တေလႆႈၸႂ်ႉမၢတ်ႈပုင်ႇတိၼ်ႇ သိုၵ်းၵူဝ်းၵၢင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸၢင်ႈႁဵတ်းၶႃႈလႃႇၼႃႇ။ ၵွပ်ႈပိူဝ်ႈဝႃႈ ႁဝ်းမီးသိုၵ်းယူႇၵေႃႈ ၶွင်ႁဝ်းသမ်ႉပဵၼ်သိုၵ်းဢၼ်ႁၢႆႉတေႃႇၵူၼ်းမိူင်းၵူၺ်း ဢမ်ႇႁၢႆႉတေႃႇၸၢဝ်းၶိူဝ်းပိူၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈၼၼ်ၵေႃႈ သမ်ႉတေၽိတ်းၸႂ်ၵၼ်ထႅင်ႈ။ ၼႂ်းၼႃႈလိၼ်သိုၵ်းၵူဝ်းၵၢင်ႉသင် သိုၵ်းၵူဝ်းၵၢင်ႉသင် ဢမ်ႇမီးမၢႆၽၢင်ၵူဝ်းၵၢင်ႉ တေဢမ်ႇလႆႈသိုဝ်ႉၶၢႆတီႈလိၼ် ပဵၼ်ၸိူင်ႉႁိုဝ်ၶႃႈ။ တႆးႁဝ်းၵေႃႈ တေယဵၼ်းပဵၼ်ပိူၼ်ႈၵႂႃႇ၊ တီႈလိၼ်တႆးႁဝ်းၶႃႈၵေႃႈ တေပဵၼ်ၶွင်ပိူၼ်ႈၵႂႃႇ တိၵ်းတိၵ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၽႅၼ်ၵၢၼ်ဢၼ်ၼႆႉ မၢၼ်ႈၵေႃႈဝၢင်းဝႆႉ၊ ဢၼ်ၶဝ်ပိၼ်ႇႁူဝ်ၼႃႈလူင် ဢၼ်ၵေႃႉမႂ်ႇၼႆႉ ၶဝ်တေမၢင်တႄႉတႄႉၼႆႉ ၶဝ်တေဢဝ်ႁႂ်ႈမၼ်းသုၵ်ႉဝႆႉ၊ ဢမ်ႇၸႂ်ႈဝႃႈ တေဢဝ်ႁႂ်ႈမၼ်းပေႉၶႃႈၼႃႇ။ ၶဝ်တေဢဝ်ႁႂ်ႈမၼ်းသုၵ်ႉ ႁႂ်ႈဢဝ်ၵေႃႈ ၵူၼ်းမိူင်းၼၼ်ႉၵွတ်ႇၽၢၼ်။ ပေႃးဝႃႈ ၼႂ်းမိူင်းႁူမ်ႈတုမ်ၼႆႉ ဢမ်ႇသုၵ်ႉ ဢမ်ႇဢူၼ် ပေႃးၼႆၸိုင် မၢၼ်ႈၼၼ်ႉ တိုၼ်းတေတူၵ်းတႅမ်ႇလႄႈ တေထူပ်းတၢင်းယၢပ်ႇၽိုတ်ႇ တေတူၵ်းတၢင်း တူၵ်းတႅမ်ႇတႄႉတႄႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ၼႂ်းမိူင်းမၢၼ်ႈၼၼ်ႉ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ဢမ်ႇသုၵ်ႉသၵ်ႉသေ ပွတ်းသေတွၼ်ႈ ပေႃးၼႆၸိုင် မၢၼ်ႈၼၼ်ႉ တိုၼ်းတေတူၵ်းသုမ်းၼႆႉ။ မၢၼ်ႈၼႆႉ မၼ်းတိုၼ်းတေႁဵတ်းႁႂ်ႈ ဝၢၼ်ႈသုၵ်ႉမိူင်းဢူၼ်ယူႇ ႁဵတ်းၼႆတႄႉတႄႉ။ ၵွပ်ႈပိူဝ်ႈဝႃႈသင်လႄႈ ပေႃးဝႃႈတိုၵ်ႉဝႃႈမီးဝၢၼ်ႈသုၵ်ႉမိူင်းဢူၼ်ယူႇ ႁဵတ်းၼႆ မၼ်းၵေႃႈတေၸႂ်ႉဢႃႇၼႃႇသိုၵ်းမၼ်းၼႆႉ လမ်းတိုၵ်းၸုမ်းၼၼ်ႉ လမ်းတိုၵ်းၸုမ်းၼႆႉ ႁဵတ်းၼႆႁေ တတ်းႁႅင်းၵေႃႉၼၼ်ႉ တတ်းႁႅင်းၵေႃႉၼႆႉ ႁဵတ်းၼႆ ၵႂႃႇတၢင်းၼႃႈၼႆႉၵေႃႈ တေပဵၼ်ၸိူင်ႉၼၼ်ၵူၺ်းၶႃႈ။ ဢၼ်ႁဝ်းၶႃႈယုမ်ႇယမ်ဝႃႈ တေပဵၼ်မႃးလႆႈၼၼ်ႉၼႆႉ ၼိုင်ႈ RCSS တိုၼ်းတေဢမ်ႇလႆႈႁူမ်ႈဝႃႉ၊ သွင် မၢၼ်ႈၵေႃႈ တိုၼ်းတေဢမ်ႇလႆႈႁူမ်ႈ၊ သၢမ် ၸုမ်းမၢၼ်ႈ BGF ႁိုဝ် လူင်ပွင်ၸိုင်ႈ NUG ၵေႃႈ တိုၼ်းတေဢမ်ႇလႆႈႁူမ်ႈ။ ပေႃးဝႃႈ ၼႂ်းသၢမ်ၸုမ်းၼႆႉ ပေႃးၼႆၸိုင် မၼ်းပဵၼ်ၵူၼ်းၸႂ်ၵူတ်ႉၸႂ်ငေႃး ၵူၼ်းဢမ်ႇသိုဝ်ႈဢမ်ႇယူဝ်း တေႃႇပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵူၼ်းၼႂ်းၸၢဝ်းၶိူဝ်းၼႂ်းမိူင်းလဵဝ်ၵၼ်။ ပေႃးဝႃႈၸိူင်ႉၼၼ် ပေႃးၼႆၸိုင် ၼႂ်းၶီႈၶႃႈၸုမ်းသိုၵ်းဝႃႉ သိုၵ်းမၢၼ်ႈ ၸုမ်းလူင်ပွင်ၸိုင်ႈ NUG ၶဝ်ၼႆႉ မီးၼႃႈတီႈသိုၵ်းၵူဝ်းၵၢင်ႉ ၼႃႈလိၼ်သိုၵ်းလွႆ TNLA ၼႃႈလိၼ် SSPP ၸိူဝ်းၼႆႉပဵၼ်ၶီႈၶႃႈၶဝ်တင်းပိုၵ်း။ တႃႇဝႃႈတေတိုၵ်းဝႃႉ တိုၵ်းမၢၼ်ႈ တိုၵ်းလွႆ တိုၵ်းၵူဝ်းၵၢင်ႉ ႁိုဝ်ၼႆ SSPP ၼႆႉ ပေႃးဝႃႈႁဝ်းၵႂႃႇၼင်ႈၼႂ်းပၢင်လဝ်ႈႁေ လၢတ်ႈၺႃးၸိုဝ်ႈၶဝ်ၸိူဝ်းၼၼ်ႉၵူၺ်း SSPP ၼႆႉ ႁဝ်းတိုၼ်းတေလႆႈႁၼ်ဝႃႈ SSPP ၼႆႉ သၼ်ႇသၼ်ႇသၢႆသၢႆၵမ်းသိုဝ်ႈ ဢၼ်ၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ် ဝႃႈ ဝၼ်းထီႉ 26 5 လိူၼ် ပီ 2026 တပ်ႉသိုၵ်းၵူဝ်းၵၢင်ႉ MNDAA ၸိူဝ်းဢၼ်ဢမ်ႇမီးမၢႆၽၢင် ဢၼ်ၶဝ်ထုၵ်ႇပၼ်ဝႆႉၼၼ်ႉ လွင်ႈသိုဝ်ႉၶၢႆတီႈလိၼ် လွင်ႈဢၢပ်ႈပၼ်တီႈလိၼ် ၼႂ်းၼႃႈလိၼ်ၶူးဝႄႈၶဝ်ၼၼ်ႉ တေဢမ်ႇထၢတ်ႇပဵၼ်သၢႆၸွမ်းတြႃးၼႆယဝ်ႉ။ မိူဝ်ႈၼႂ်းလိူၼ်ဢေႇပရႄႇ 21 ဝၼ်းၼၼ်ႉ ၽႃႇသႃႇၶႄႇ လူၺ်ႈၸုမ်းၵူဝ်းၵၢင်ႉ လႆႈဢွၵ်ႇမႃး လွင်ႈသိုဝ်ႉၶၢႆတီႈလိၼ်လႄႈ လွင်ႈႁဵတ်းႁိူၼ်းယေး လူၺ်ႈၸႂ်သုၼ်ႇတူဝ် ဢၼ်ဢမ်ႇထႅမ်သႂ်ႇၼႂ်းပၵ်းပိူင်ၼၼ်ႉ သင်ဢမ်ႇမီးလွင်ႈ ၶႂ်ႈပၼ်ၶဝ် ၵူၼ်းမိူင်းပိုၼ်ႉတီႈ သိုဝ်ႉၶၢႆၵၼ် သိုဝ်ႉၶၢႆၵၼ် တီႈလိၼ်ႁဵတ်းသူၼ်ႁဵတ်းၼႃး လႄႈ တီႈလိၼ်ၵူၼ်းယူႇသဝ်း။ လွင်ႈလႅၵ်ႈလၢႆႈသိုဝ်ႉၶၢႆၼၼ်ႉ တေမၵ်းမၼ်ႈပဵၼ်လွင်ႈသိုဝ်ႉၶၢႆဢမ်ႇတြႃး ဝႃႈၼႆ။ လိူဝ်သေၼၼ်ႉ ၼႂ်းၼႃႈလိၼ် ပိုၼ်ႉတီႈၶိုၼ်ႈယႂ်ႇၶဝ်ဢုပ်ႉပိူင်ႇၼၼ်ႉ လွင်ႈႁဵတ်းသၢင်ႈႁိူၼ်းယေး လႄႈ တီႈလိၼ်ၵႃႉၶၢႆ လွင်ႈသိုဝ်ႉၶၢႆသုၼ်ႇတူဝ်ဢမ်ႇတြႃး လွင်ႈႁဵတ်းႁိူၼ်းယေးသင်ဢမ်ႇမီး လွင်ႈၶႂ်ႈပၼ်ၵေႃႈ ဢမ်ႇတြႃး လႄႈ သင်ဝႃႈ မီးလွင်ႈၵႂႃႇလူလၢႆၼိူဝ် သဵၼ်ႈတၢင်း သီႇမၼ်ႇၵိၼ်း လႄႈ တီႈလိၼ်ၵူၼ်းတင်းၼမ် မီးလွင်ႈတုမ်ႉတိူဝ်ႉ ၼိူဝ်လွင်ႈႁဵတ်းသၢင်ႈဝဵင်းၼႆ တေလႆႈယႃႉႁိူၼ်း ယႃႉလူႉႁိူၼ်းယေးၼၼ်ႉပႅတ်ႈသေ ၵူၼ်းၵေႃႉဢၼ်ၵဵဝ်ႇၶွင်ႈၵေႃႈ တေလႆႈထုၵ်ႇပၼ်တူတ်ႈတၢမ်ႇ ၸွမ်းပၵ်းပိူင်လွင်ႈသိုဝ်ႉၶၢႆတီႈလိၼ် လွင်ႈႁဵတ်းႁိူၼ်းယေးၼၼ်ႉ သႂ်ႇၶွၼ်ႇယဝ်ႉ ၸင်ႇတေလႆႈႁဵတ်းသၢင်ႈ ဝႃႈၼႆ မၵ်းမၼ်ႈဝႆႉယဝ်ႉ။ ၵူၼ်းၸိူဝ်းဢၼ်ၶဝ်ႈပၼ်လွင်ႈသိုဝ်ႉၶၢႆတီႈလိၼ် ဢမ်ႇတြႃး လၢႆပွၵ်ႈလၢႆၶႃႈ လႄႈ ၵူၼ်းဢၼ်ဢမ်ႇႁဵတ်းၸွမ်းပၵ်းပိူင်ဢုပ်ႉပိူင်ႇၶဝ်ၼၼ်ႉ တေထုၵ်ႇသႂ်ႇၼႂ်းသဵၼ်ႈမၢႆလမ် လွင်ႈၸတ်းၵၢၼ်တီႈလိၼ် လႄႈ တေဢမ်ႇပၼ်ႁဵတ်းၵၢၼ်လူၺ်ႈတီႈလိၼ်။ လိူဝ်သေၼၼ်ႉ ၵူၼ်းႁဵတ်းပွႆးၸႃး ဢမ်ႇၼၼ် ၵူၼ်းၵေႃႉဢၼ်ႁဵတ်းပၼ် ႁႂ်ႈမီးလွင်ႈသိုဝ်ႉၶၢႆဢမ်ႇတြႃးၼၼ်ႉၵေႃႈ တေဢဝ်လိူင်ႈႁႅင်းႁႅင်း တေဢဝ်တၢင်းၽိတ်းႁႅင်းႁႅင်း ဝႃႈၼႆ ၶဝ်လၢတ်ႈဝႆႉယဝ်ႉ။ ၸုမ်းၼႆႉၼႆႉ ၼႂ်းပၢင်တိုၵ်း 1027 ၼႃႈလိၼ်ပိုၼ်ႉတီႈပွတ်းႁွင်ႇမိူင်းတႆး ဢၼ်ၶဝ်သိမ်းလႆႈယူႇ မိူၼ်ၼင်ႇ ၸႄႈတွၼ်ႈမူၼ်းၵူဝ်း၊ ၸႄႈတွၼ်ႈၵူဝ်းၵၢင်ႉ၊ ၸႄႈတွၼ်ႈသႅၼ်ဝီ၊ ၸႄႈတွၼ်ႈၵူတ်ႉၶၢႆ လႄႈ ၸႄႈဝဵင်းလဝ်ႉၵႆႇ ၸိူဝ်းၼၼ်ႉ မၵ်းမၼ်ႈပဵၼ်ၼႃႈလိၼ်ၶူးဝႄႉၼိုင်ႈၼႆသေတႃႉ ၼႂ်းပၵ်းပိူင်လူင်ပွတ်းမိူင်း 2008 ၼၼ်ႉတႄႉ ၸႄႈဝဵင်းၵုင်းၵႅၼ်ႇ လႄႈ ၸႄႈဝဵင်းလဝ်ႉၵႆႇၵူၺ်း မၵ်းမၼ်ႈပဵၼ်ၼႃႈလိၼ်ၽွင်းငမ်း သုၼ်ႇတူဝ်ၵူဝ်းၵၢင်ႉ ဝႃႈၼႆ။ ယၢမ်းလဵဝ် ၼႂ်းပွတ်းႁွင်ႇမိူင်းတႆးၼၼ်ႉ လွင်ႈပဵၼ်သုၼ်ႇလီတီႈၵူၼ်းမိူင်းၶႄႇသေ ႁႂ်ႈႁဵတ်းၵၢၼ်ပၢႆးၵႃႉၶၢႆ လွင်ႈသိုဝ်ႉဢဝ်တီႈလိၼ်ၵူၼ်းမိူင်း ပိုၼ်ႉတီႈလူၺ်ႈဢမ်ႇတြႃးလႄႈ လွင်ႈလႅၵ်ႈလၢႆႈပၢႆႉၸိုဝ်ႈဝဵင်း ၸိုဝ်ႈဝၢၼ်ႈလူၺ်ႈၽႃႇသႃႇၶႄႇၼၼ်ႉ ၼႂ်းၵူၼ်းမိူင်းပိုၼ်ႉတီႈ မီးလွင်ႈတၵ်းတိူၼ်း ဝေႇရႃႇၸႃႇ ၼႃႇသုင်မႃးဝႆႉယဝ်ႉ။ ၶွင်ႇသီႇလူင်တရူၼ်းတႆးၵေႃႈ လႆႈႁၼ်ထိုင်ဝႃႈ ၸုမ်းၼႆႉ ၼႂ်းလွင်ႈၶႂၢၵ်ႈၼႃႈလိၼ် လႄႈ လွင်ႈၸတ်းၵၢၼ်ဢုပ်ႉပိူင်ႇၼၼ်ႉ လႆႈႁၼ်ၸႂ်ႉလွၵ်းလၢႆးႁႅင်းလႅတ်ႇ ၼႃႇ ၼမ်ပူၼ်ႉမႃးလႄႈ လွင်ႈၵဵပ်းသိုၵ်းလူၺ်ႈဢမ်ႇမီးလွင်ႈလႆႈၸႂ်ၵူၼ်းပိုၼ်ႉတီႈ၊ လွင်ႈၶုတ်းဢဝ်ၶူဝ်းၶွင်သၽႃႇဝလူၺ်ႈဢမ်ႇၸွမ်းတြႃး ဢၼ်ပဵၼ်လွင်ႈႁဵတ်းသၢင်ႈဢၼ်ၽိတ်းပိူင်လႄႈ လွင်ႈၸတ်းၵၢၼ်ၸိူဝ်းၼၼ်ႉသေ လႆႈဢွၵ်ႇလိၵ်ႈသၢၼ်ၶတ်း ႁၢဝ်ႈႁၢဝ်ႈႁႅင်းႁႅင်း မိူဝ်ႈၼႂ်းဝၼ်းထီႉ ယွၼ်းၼွမ်းၶႃႈၼေႃႈ။ ဢွၵ်ႇလိၵ်ႈသၢၼ်ၶတ်း ႁၢဝ်ႈႁၢဝ်ႈႁႅင်းႁႅင်း ႁႂ်ႈႁဵတ်းသၢင်ႈၵႂႃႇၸွမ်းလူၺ်ႈ ပၵ်းပိူင်တီႇမူဝ်ႇၶရေႇသီႇ ပၵ်းပိူင်ၾႅတ်ႇတရႄႇ ဢၼ်တေမီးလွင်ႈမၢၼ်ႇမႅၼ်ႈ လႄႈ ၶဝ်ႈၵၼ်တင်းၵူၼ်းမိူင်းပိုၼ်ႉတီႈ ဝႃႈၼႆ တုၵ်းယွၼ်းၼင်ႇၼႆၼႆၶႃႈ။ ပဵၼ်ၸိူင်ႉၶႃႈၼၼ်ႉ လွၵ်းလၢႆးၵူၼ်းၵႅတ်ႇၵူၼ်းပႅတ်ႈလၢႆ သုမ်းယဝ်ႉသုမ်းထႅင်ႈ ဝူၼ်ႉငိူဝ်ႈမိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် ဢမ်ႇပွင်ႇၸႂ်ၵေႃႈ ၶႃႈႁဝ်းဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈၼေႃႈ။